ၵူၼ်းႁဝ်းတေပိုတ်ႇၽုၺ်ႇဢၵျၢင်ႉ ၼႂ်းၶိင်ႇၶၢဝ်းယၢမ်းတီႈ ၵျေႃႇသိူဝ်းလႄႈ တုၵ်ႉၶတီႈသုတ်းၼႂ်းၸၢတ်ႈပၢၼ်။ ထွမ်ႇတၢင်းၼႆႉၶႃႈ။ ဢၼ်မဵဝ်းၵူၼ်းႁဝ်းၼၼ်ႉ ၸၢင်ႈတေပိုတ်ႇၽုၺ်ႇဢၵျၢင်ႉတၢင်းယၢမ်ႈၶွင်တူဝ်ၸဝ်ႈၵဝ်ႇမၼ်း ဢွၵ်ႇမႃးပျႃးၼႄပိူၼ်ႈ ၼႂ်းၶိင်ႇၶၢဝ်းယၢမ်း တီႈတူဝ်ၸဝ်ႈၵဝ်ႇမၼ်း ပျေႃႇသိူဝ်းတီႈသုတ်း ႁိုဝ် လႆႈထိုင်တီႈယွတ်ႈ ႁွတ်ႈၽႅဝ်တီႈပၢႆၶွင်ၸၢတ်ႈပၢၼ်။ မိူဝ်ႈယၢမ်းမၢၵ်ႈမီးတီႈသုတ်းႁႃႉ၊ ဢမ်ႇၼၼ် မႅၼ်ႈၽွင်းယၢမ်းမိူဝ်ႈငိုၼ်းၶမ်းၼမ်တီႈသုတ်းႁႃႉ၊ ဢမ်ႇၼၼ်ၵေႃႈ မႅၼ်ႈၽွင်းမိူဝ်ႈၶၢဝ်းယၢမ်းတီႈမီးတၢင်းသိူဝ်းတီႈသုတ်းႁႃႉ ၸွမ်းၼၼ်ႉၼေႃႈ။ ဢၵျၢင်ႉႁိုဝ်တၢင်းယၢမ်ႈၶွင်ၵူၼ်းၵေႃႉၼၼ်ႉၼႃႇ ၵေႃႈတေပိုတ်ႇၽုၺ်ႇဢွၵ်ႇမႃး ႁႂ်ႈလႆႈႁၼ်ၸႅင်ႈၸႅင်ႈလႅင်းလႅင်းၶႃႈ။ မၢင်ၵေႃႉၸၢင်ႈတေႁူႉတူဝ် ယဝ်ႉၵေႃႈ မီးၼမ်ႉၸႂ် မီးမႅတ်ႉတႃႇ တမ်ႈတီႈပိူၼ်ႈ ၵျိူၵ်ႈၸွႆႈထႅမ်ပိူၼ်ႈ တီႈယုပ်ႈယွမ်းသေႁဝ်း ၵွပ်ႈတူဝ်ႁဝ်း ယၢမ်ႈၽၢၼ်ႇၸုတ်ႇၼၼ်ႉမႃးယဝ်ႉၼႆ ၸင်ႇၶဝ်ႈၸႂ်ပိူၼ်ႈလီ။ မၢင်ၵေႃႉၸၢင်ႈတေ မီးယဝ်ႉ ထိုင်တီႈယွတ်ႈ ႁွတ်ႈၽႅဝ်တီႈပၢႆယဝ်ႉၼႆ ၸၢင်ႈတေသမ်ႇ ဢႃႇၵႃႇ ဢမ်ႇဝူၼ်ႉတႃႇတေၸွႆႈထႅမ်ၽႂ်။ မၢင်ၵေႃႉၵေႃႈ ယုပ်ႈယွမ်းသေႁဝ်းၼေႃႈ။ ၵူၺ်းတႃႇႁဝ်းတေမီးၼမ်ႉၸႂ်ၼိူဝ်ၶဝ် သမ်ႉၵႂႃႇထၢင်ႇလဵၵ်ႉၶဝ်ၼႆၵေႃႈ ၸၢင်ႈတေပဵၼ် လူလၢႆပိူၼ်ႈ ထၢင်ႇလဵၵ်ႉပိူၼ်ႈထႅင်ႈ။ ၵူၼ်းမဵဝ်းၼႆႉ ပဵၼ်ၵူၼ်းတီႈ လိုမ်းႁၢၵ်ႈငဝ်ႈၶွင်တူဝ်ၵဝ်ႇ ဢၼ်ပိူၼ်ႈႁွင်ႉဝႃႈ ဝူဝ်းလိုမ်းတိၼ်ၼၼ်ႉၼႃႇ။ မီးဢၵျၢင်ႉတီႈဢႃႇၵႃႇသမ်ႇၼႃႇ။ ၵူၼ်းမဵဝ်းၼႆႉၼႆႉ ႁူမ်ႈတုၵ်ႉလႆႈ ၵူၺ်းတေႁူမ်ႈၵျေႃႇႁူမ်ႈသိူဝ်းတႄႉ ဢမ်ႇလႆႈၼႆၶႃႈ။ ႁိုဝ် မီးၵူၼ်းထႅင်ႈသႅၼ်းၼိုင်ႈၼႃႇ ထိုင်ၶိင်ႇၶၢဝ်းယၢမ်းတီႈၶဝ်တုၵ်ႉၶယၢပ်ႇၽိုတ်ႇၵွတ်ႇၽၢၼ် ထူပ်းလွင်ႈၵိၼ်းၸႂ်တီႈသုတ်းၼႂ်းၸၢတ်ႈပၢၼ်ၶဝ်ယဝ်ႉၼႆ။ မိူဝ်ႈထိုင်ၶၢဝ်းယၢမ်းတီႈၶဝ်တုၵ်ႉၶယၢပ်ႇၽိုတ်ႇၼၼ်ႉ ၵူၼ်းႁဝ်းၼၼ်ႉၼႃႇ ၵေႃႈၸၢင်ႈတေပိုတ်ႇၽုၺ်ႇဢၵျၢင်ႉတၢင်းယၢမ်ႈၶွင်တူဝ်ၸဝ်ႈၵဝ်ႇမၼ်းဢွၵ်ႇမႃးၼႃႇ ပျႃးၼႄပိူၼ်ႈႁႂ်ႈလႆႈႁၼ် ၸႅင်ႈၸႅင်ႈလႅင်းလႅင်း ဢမ်ႇႁၢင်ႉတႄႉယဝ်ႉၼႆၶႃႈ။ ဢၼ်ၵႂၢမ်းၵူၼ်းၵူႈပွၵ်ႈဝႃႈ ပေႃးတိုၵ်းၵေႃႈၸၢင်ႈမိူၵ်ႈ ဢၼ်ပိူၼ်ႈဝႃႈၼၼ်ႉ ယင်းလီ မၢင်ၵေႃႉၼၼ်ႉ ႁူႉထႃၼၵၢၼ်ပဵၼ်ယူႇၶွင်တူဝ်ၸဝ်ႈၵဝ်ႇမၼ်း ၸၢင်ႈတေမီးလွင်ႈယဵၼ်ႇငႄႈ မီးလွင်ႈဢူၼ်ႈဢွၼ်ႇႁေ တိုၼ်းတေဝၢႆးၼႃႈၵႂႃႇ ၶဝ်ႈၸူးပိူၼ်ႈၼေႃႈ ၵႂႃႇယွၼ်းလွင်ႈမႅတ်ႉတႃႇတမ်ႈတီႈပိူၼ်ႈၼေႃႈ။ ၼင်ႇႁိုဝ်တူဝ်ၸဝ်ႈၵဝ်ႇမၼ်းၼၼ်ႉ တေဢွၵ်ႇပူၼ်ႉၸုတ်ႇတီႈတိုၵ်ႉတုၵ်ႉၶယၢပ်ႇၽိုတ်ႇၵိၼ်းၸႂ်ယူႇၼၼ်ႉၼႃႇ။ ၼင်ႇႁိုဝ်တူဝ်ၸဝ်ႈၵဝ်ႇမၼ်းတေလွတ်ႈပူၼ်ႉဢွၵ်ႇပူၼ်ႉၼႃႇ ၸုတ်ႇတီႈတုၵ်ႉၶတီႈသုတ်းၼႂ်းၸၢတ်ႈပၢၼ်ၼၼ်ႉ ဢမ်ႇယွမ်းၵၢၼ်ႉတမ်ႈတီႈၸူဝ်ႈၵၢမ်ႇၸႃႇတႃႇၸၢတ်ႈပၢၼ်ၶွင်တူဝ်ၸဝ်ႈၵဝ်ႇပၼ်မႃးၼၼ်ႉၼႆႉ သမ်ႉမီးတၢင်းၶတ်းၸႂ် ႁဵတ်းတူဝ်ထူပ်းမိုဝ်း ႁႂ်ႈၼမ်သေပိူၼ်ႈယူႇၼႃႇ။ ၵူၼ်းမဵဝ်းၼႆႉ ပဵၼ်ၵူၼ်းတီႈ တေဢွင်ႇမၢၼ်လႆႈယူႇၼႆၶႃႈဢေႃႈ။ ၵူၺ်းၵေႃႈ မီးၵူၼ်းလိုမ်းတူဝ်ၼႃႇ ၵေႃႈတင်းၼမ်ၶႃႈ။ လိုမ်းတူဝ်ဝႃႈၸိူင်ႉၼႆ ၵူၼ်းမၢင်ၵေႃႉၼႆႉ ႁူႉတင်းႁူႉဝႃႈ တူဝ်ၸဝ်ႈၵဝ်ႇၼၼ်ႉတုၵ်ႉၶ ၵူၺ်းၵေႃႈယင်းဢမ်ႇဝူၼ်ႉ တႃႇတီႈတေ မီးလွင်ႈဢူၼ်ႈဢွၼ်ႇ မီးလွင်ႈယဵၼ်ႇငႄႈ ဢမ်ႇဝူၼ်ႉတႃႇတေၼွမ်းၽႂ် ဢမ်ႇၶဝ်ႈၵႂႃႇၸူးၽႂ် ဢမ်ႇၶဝ်ႈၵႂႃႇႁႃၽႂ် ဢမ်ႇၵႂႃႇႁႃပိူၼ်ႈဢႃႈ ဢမ်ႇဝူၼ်ႉၼႃႇ တေႁဵတ်းဢီႈသင်ႁႂ်ႈမၼ်းလီၶိုၼ်ႈဢႃႈ။ ၵူၼ်းမဵဝ်းၼႆႉၼႆႉ ပဵၼ်ၵူၼ်းတီႈဢမ်ႇမီးဝၼ်းတႃႇတေၶိုပ်ႈၼႃႈၼႂ်းၸၢတ်ႈပၢၼ်လႆႈၼႆၶႃႈ။ ၸၢတ်ႈပၢၼ်ၵူၼ်းႁဝ်းၼႆႉ မီးၶိုၼ်ႈၵေႃႈတေမီးလူင်းဢႃႈ။ ၶၢဝ်းယၢမ်းၶိုၼ်ႈယႃႇမဝ်းၶႃႈ၊ ၶၢဝ်းယၢမ်းလူင်းၵေႃႈယႃႇၵၢၼ်းၼႆၶႃႈၼေႃႈ။ တွၼ်ႈတႃႇငဝ်းတူင်ႉႁူဝ်ၼႆႉ ယွၼ်းၵိုတ်းယင်ႉဝႆႉၵႃႈၼႆႉၵွၼ်ႇၶႃႈ။ ထူပ်းၺႃးၵၼ်ထႅင်ႈမႂ်ႇ ၼႂ်းငဝ်းတူင်ႉႁူဝ်ၼႃႈ ငိူင်ႉဝႄႈၽေးၶဵၼ် ၶဝ်ႈႁႃလွင်ႈလီ မၢၼ်ႇမႅတ်ႈ ၶႃႈႁဝ်း ပေႃႈသြႃႇတိုၼ်းလီ မိူင်းထႆး မႂ်ႇသုင်ၶႃႈ။